မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မုၼ်ၸၢင်းၸဝ်ႈပႃးၼိုင်ႈ ၸူဝ်းၽူႈယိင်းမႃးယူႇၸွမ်း တီႈၼႂ်းၵူႇတီႇ ႁွင်ႉလိုဝ်ႈမုၼ်ၸဝ်ႈမုၼ်ၸၢင်း ၽွင်းၵၢင်ၶမ်ႈၵၢင်ၶိုၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈ မီးၽူႈၸၢႆးတႆးၵေႃႉၼိုင်ႈ ထုၵ်ႇၺႃးၵႃးၽႃႇ လူႉသဵင်ႈသၢႆၸႂ်ၵႂႃႇ တီႈဝဵင်းၵဵင်းမႂ်ႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၼႆႉၵေႃႈ ၵူၼ်းဝၢၼ်ႈၶဝ် ႁူမ်ႈၵၼ်သေၵေႃႈ မႃးလွမ်ႉႁွပ်ႈ ႁွင်ႉလိုဝ်ႈၵူႇတီႇမုၼ်ၸၢင်းၸဝ်ႈသေၵေႃႈ ႁူပ်ႉထူပ်းႁၼ်မီးမႄႈယႃႈၼၢင်းယိင်း သွၼ်ႈတူဝ်ယူႇဝႆႉတီႈၼႂ်းႁွင်ႈၼမ်ႉၼႆဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈယႂ်ႇၵူၼ်းလူင်ဝၢၼ်ႈလႄႈၵူၼ်းဝၢၼ်ႈ တီႈၼႂ်းဢိူင်ႇဝၢၼ်ႈၸၼ်ႇ ၸႄႈဝဵင်းမိူင်း ၸႄႈတွၼ်ႈဢုတွၼ်းထႃးၼီး မိူင်းထႆး လႆႈႁူမ်ႈၵၼ်သေၵေႃႈ မႃးလွမ်ႉႁွပ်ႈၵူႇတီႇ ႁွင်ႉလိုဝ်ႈမုၼ်ၸၢင်းၸဝ်ႈပႃးၼိုင်ႈ တီႈၼႂ်းဝတ်ႉတီႈၼိုင်ႈ။ ဝၢႆးလင်သေ ၵူၼ်းဝၢၼ်ႈၶဝ် လႆႈႁပ်ႉႁူႉဝႃႈ မီးၼၢင်းယိင်းၵေႃႉၼိုင်ႈ ၶီႇတၢင်းလူတ်ႉၶိူင်ႈသေၵေႃႈ ၶဝ်ႈမႃးတီႈၼႂ်းဝတ်ႉၼႂ်းၵျွင်းသေ ႁႃလၢႆႇၶဝ်ႈၵႂႃႇတီႈၼႂ်းၵူႇတီႇ ႁွင်ႉလိုဝ်ႈမုၼ်ၸၢင်းၸဝ်ႈပႃးၼၼ်ႉ ၸိူင်ႉၼႆဢေႃႈ။ ၵမ်းၼႆႉ ၽိူဝ်ႇဝႃႈမႃးၵူတ်ႇထတ်းတူၺ်း မိူဝ်ႈၽွင်းၼင်ႇၼၼ်ၼၼ်ႉၼေႃႈ ၵေႃႈမီးလၢႆၾၢႆႇၶႃႈ ဢမ်ႇဝႃႈတေပဵၼ်ၽူႈယႂ်ႇၵူၼ်းလူင်ဝၢၼ်ႈ ၸဝ်ႈၵွၼ်းဝတ်ႉ လႄႈၵူၼ်းဝၢၼ်ႈ ဝႃႈသင်ဝႃႈၸိူင်ႉၼႆ မိူဝ်ႈၽွင်းတီႈဢွၼ်ၵၼ်မႃးလွမ်ႉႁွပ်ႈထတ်းယူႇၼၼ်ႉၵေႃႈ မီးလွင်ႈထၢႆႇဝႆႉၶႅပ်းႁၢင်ႈ ၶလိပ်ႉဝီႇတီႇဢူဝ်ႇ လႆႈၸိူင်ႉၼႆၶႃႈ။ ႁူပ်ႉထူပ်းႁၼ်ၽူႈယိင်းၼၼ်ႉၶႃႈၼႃႇ မီးဝႆႉယူႇတီႈၼႂ်းႁွင်ႉလိုဝ်ႈၵူႇတီႇၼၼ်ႉတႄႉ လွင်ႈၼႆႉပဵၼ်ၵႂႃႇမိူဝ်ႈၶိင်ႇၶၢဝ်းယၢမ်းၵၢင်ၶိုၼ်းလိုၵ်ႉ 1 မူင်း ႁဵတ်းၸိူင်ႉၼႆဢေႃႈ။ ၽူႈယႂ်ႇၵူၼ်းလူင်ဝၢၼ်ႈၼႆႉၵေႃႈ လႆႈဢဝ်တၢင်းၾႆးထၢတ်ႈၼႆႉၶႃႈၼႃႇ သွင်ႇတူၺ်းႁိမ်းႁွမ်းၼၼ်ႉၶႃႈ ၵေႃႈႁူပ်ႉထူပ်းႁၼ်ဝႃႈ ၵူႇတီႇၽၵ်းတူၼၼ်ႉ ၶတ်းသေႃးမၼ်းဝႆႉယူႇၶႃႈ။ ၵမ်းၼၼ်ႉၵေႃႈ ႁွင်ႉသႅၼ်ႇမုၼ်ၸၢင်းၸဝ်ႈပႃးၼၼ်ႉ ဢွၵ်ႇမႃးၼၼ်ႉၼႃႇၼေႃႈ။ လႆႈႁူႉဝႃႈ မုၼ်ၸၢင်းၼၼ်ႉ ၸိုဝ်ႈႁွင်ႉဝႃႈ ၽြႃးဝွၼ်းဝိတ်ႉ ဢႃႇယုလႆႈ 55 ပီ ပဵၼ်ၵူၼ်းမိူင်းဢုတွၼ်းထႃးၼီးၼႆႉၶႃႈ။ ၽိူဝ်ႇဝႃႈဢွၵ်ႇမႃးယဝ်ႉၼႆၵေႃႈ ၵူၺ်းမီးၽႃႈၸဵတ်ႉၽိုၼ်လဵဝ်ၵူၺ်းၶႃႈၼေႃႈ ႁေႃႇၵိုၵ်းတူဝ် ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉဢႃႈ။ တွၼ်ႈတႃႇၼၢင်းသၢဝ်ပၢၼ်းတဝၼ်း ဢႃႇယု 29 ပီတႄႉၵေႃႈ ၼုင်ႈသိူဝ်ႈၽႃႈသိူဝ်ႈၶူဝ်းယူႇၼႃႇ သွၼ်ႈတူဝ်ဝႆႉယူႇတီႈၼႂ်းႁွင်ႈၼမ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ဢၼ်ပဵၼ်မုၼ်ၸၢင်းၸဝ်ႈပႃးၼၼ်ႉၵေႃႈ ယွမ်းႁပ်ႉဝႃႈ လႆႈဢွၼ်ဢဝ်ၽူႈယိင်းၼႆႉ ၶဝ်ႈမႃးတႄႉၶႃႈ။ ႁႄႉလႄႈ ယွမ်းထၢၵ်ႈလုင်းၵျွင်းဢေႃႈ ဢၼ်ပဵၼ်ၸဝ်ႈၵွၼ်းဝတ်ႉၼႆႉၵေႃႈ လႆႈၶပ်းၶိုင်ဢဝ်ထၢၵ်ႈပၼ်ႁႄႉ ပိၼ်ႇလၢႆႈသိူဝ်ႈၽႃႈသိူဝ်ႈၶူဝ်း ပဵၼ်ၵူၼ်းႁိူၼ်းႁႄႉ ၶီႇလူတ်ႉၶိူင်ႈသွၼ်ႉၼၢင်းသၢဝ်ပၢၼ်းတဝၼ်း ဢွၵ်ႇဝတ်ႉဢွၵ်ႇၵျွင်းၵႂႃႇ မိူဝ်ႈၶိင်ႇၶၢဝ်းယၢမ်းၵၢင်ၶိုၼ်းလိုၵ်ႉ 2 မူင်း ၼႂ်းၶိုၼ်းလဵဝ်ၵၼ်ၼၼ်ႉ ၸိူင်ႉၼႆၶႃႈ။ ၽူႈယႂ်ႇၵူၼ်းလူင်ဝၢၼ်ႈလၢတ်ႈဝႃႈ မုၼ်ၸၢင်းၸဝ်ႈပႃးၼႆႉၵေႃႈ ယွမ်းႁပ်ႉၽိတ်းၼၼ်ႉၼႃႇၼေႃႈ ဝႃႈလႆႈႁဵတ်းၽိတ်းသိၼ်ၵႂႃႇယဝ်ႉ။ ၸဝ်ႈၵွၼ်းဝတ်ႉၵေႃႈလၢတ်ႈဝႃႈ လွင်ႈႁဵတ်းတၢင်းသၢင်ႈဢၼ်ၼႆႉ မၼ်းၽိတ်းႁႅင်းဢေႃႈ။ ၵွပ်ႈၼၼ်လႄႈ ဢဝ်ထၢၵ်ႈလုင်းၵျွင်းၵမ်းလဵဝ်။ လႆႈႁူႉဝႃႈ မုၼ်ၸၢင်းၸဝ်ႈပႃးၼႆႉၼႆႉ ၸင်ႇႁႃမႃးယူႇတီႈဝတ်ႉၼႆႉ ဢမ်ႇပေႃးႁိုင်သင်ၶႃႈ။ ၵူၼ်းဝၢၼ်ႈၶဝ်ပိူၼ်ႈၵေႃႈ ႁၼ်လွင်ႈႁဵတ်းတၢင်းသၢင်ႈမၼ်းၸဝ်ႈၼၼ်ႉ မီးလွင်ႈလၢၵ်ႇလၢႆးၼႆသေၵေႃႈ ပၵ်းတႃပႂ်ႉတူၺ်းမႃးၸူဝ်ႈၼိုင်ႈယဝ်ႉ ႁဵတ်းၸိူင်ႉၼႆၼႃႇ။ တွၼ်ႈတႃႇၽူႈယိင်းၼၼ်ႉတႄႉၵေႃႈ ဢမ်ႇယၢမ်ႈႁၼ်ၼႃႈသေပွၵ်ႈဝႃႈ မၼ်းၸႂ်ႈၵူၼ်းၼႂ်းမူႇဝၢၼ်ႈၼၼ်ႉၼႃႇၼေႃႈ။ ဢေႃႈ လႆႈႁူႉဝႃႈ မုၼ်ၸၢင်းၸဝ်ႈပႃးၼႆႉ မိူဝ်ႈဢွၼ်တၢင်းၵေႃႈ ယၢမ်ႈၵႂႃႇယူႇတီႈဝတ်ႉၵျွင်းတီႈၼိုင်ႈ တီႈၸႄႈဝဵင်းပြႃႇၸၢၵ်ႈသီႇလပႃႇၶူမ်းၼႆၼေႃႈ လႅပ်ႈတေႁူပ်ႉၺႃးၵၼ်တီႈၼၼ်ႈႁေ ႁေၵေႃႈမႃးႁႃၵၼ်တီႈၼႆႈ ၸိူင်ႉၼႆၶႃႈ။ ဢၼ်ပဵၼ်မုၼ်ၸၢင်းၸဝ်ႈၼၼ်ႉၵေႃႈ ဢမ်ႇလၢတ်ႈၶႃႈၼႃႇဝႃႈ ၼၢင်းယိင်းၵေႃႉၼႆႉ ပဵၼ်ၽူႈလႂ်ၽႂ် ပဵၼ်ပီႈၼွင်ႉႁႃႉ ပဵၼ်ၵူၼ်းႁူႉၸၵ်းႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ တေႃႇပေႃးပိူၼ်ႈမႃးႁူပ်ႉထူပ်းႁၼ်ၼႂ်းပွၵ်ႈၵမ်းၼႆႉ ႁဵတ်းၼႆၼေႃႈ။ မိူဝ်ႈၽွင်းတီႈပိူၼ်ႈမႃးထူပ်းႁၼ်ၼႆႉသမ်ႉ မၼ်းၸႂ်ႈလႆႈဝႃႈပဵၼ်ၵၢင်ဝၼ်းၼေႃႈ ပဵၼ်ၵၢင်ၶိုၼ်းမိူင်းလူင်ယူႇၸွမ်းၵၼ် ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ လႄႈတင်း မတိၶျူၼ်း ဢွၵ်ႇဝႆႉၶႃႈ။ ၶႃႈလႆႈဢၢၼ်ႇမႅၼ်ႈ ၶွမ်းမႅၼ်ႉတၢင်းႁၼ်ထိုင်ၶႃႈၼေႃႈ ၵေႃႈမီးပိူၼ်ႈဢွၼ်ၵၼ်မႃးပၼ်တၢင်းႁၼ်ထိုင် မၢင်ၸိူဝ်းၵေႃႈဝႃႈ မူႇဝၢၼ်ႈလႂ်မူႇဝၢၼ်ႈၼၼ်ႉ ဢွၼ်ၵၼ်ပၵ်းတႃတူၺ်း လွင်ႈႁဵတ်းတၢင်းသၢင်ႈ လွင်ႈလၢၵ်ႇလၢႆး သင်ၶၸဝ်ႈ တီႈဝတ်ႉဝၢၼ်ႈလႂ်ဝၢၼ်ႈၼၼ်ႉၵေႃႈ ပဵၼ်လွင်ႈတီႈလီၼေႃႈ ပိူဝ်ႈတႃႇၵႅတ်ႇၵင်ႈ ၼင်ႇႁိုဝ်တေဢမ်ႇမီးလွင်ႈႁဵတ်းၽိတ်း ဢၼ်ၸၢင်ႈတိူဝ်ႉၶိူၵ်ႈတေႃႇသႃႇသၼႃႇၼၼ်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်ႈ ႁဵတ်းသင်လႄႈပဵၼ်ၸိူင်ႉၼၼ်ၼေႃႈ တေဝႃႈဢမ်ႇႁူႉၵေႃႈ ပဵၼ်ထိုင်မုၼ်ၸဝ်ႈမုၼ်ၸၢင်းႁဵတ်းၼႆၼေႃႈ။ မၢင်ၸိူဝ်းၵေႃႈဝႃႈ ပေႃးႁူႉတူဝ်ၸဝ်ႈၵဝ်ႇဝႃႈ ဢမ်ႇၽၢတ်ႇမႄႈယႃႈၼၢင်းယိင်းလႆႈၵေႃႈ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉမႃးၶၢမ်ႇၸၢင်းႁဵတ်းသင်ၼႆ မၢင်ၵေႃႉၵေႃႈဝႃႈၸိူင်ႉၼၼ်ၼႆဢေႃႈ။ ပီႈၼွင်ႉႁဝ်းၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈမီးၵူၼ်းၸၢႆးတႆးၵေႃႉၼိုင်ႈ ထုၵ်ႇၺႃးၵႃးၽႃႇ လူႉသဵင်ႈသၢႆၸႂ်ၵႂႃႇတီႈဝဵင်းၵဵင်းမႂ်ႇ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၶၢဝ်းယၢမ်းၵၢင်ၼႂ် မွၵ်ႈ 8 မူင်းၶိုင်ႈၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ ပဵၼ်ၽေးၵိုင်းၵၢင်း ၵႃးၽႃႇသႂ်ႇၵူၼ်းၶၢမ်ႈတၢင်း တီႈႁိမ်းႁွမ်းသဵၼ်ႈတၢင်းဝူင်းဝႅၼ်ႁွပ်ႈသွင် တၢင်းပွတ်းတွၼ်ႈပႃႇလႅတ်ႇ ဝဵင်းၵဵင်းမႂ်ႇ မိူင်းထႆး။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉ တၢင်းၾၢႆႇၸွႆႈထႅမ်ၽေးလႄႈ ၾၢႆႇၽူႈမီးပုၼ်ႈၽွၼ်း ႁူင်းယႃၵဵင်းမႂ်ႇၵႆႉမေႃ လႆႈၶဝ်ႈၵူတ်ႇထတ်း ႁူပ်ႉထူပ်းႁၼ် ၽူႈၸၢႆးၵူၼ်းၼွၵ်ႈမိူင်းၵေႃႉၼိုင်ႈ ၸဵပ်းႁႅင်းသေ လူႉသဵင်ႈသၢႆၸႂ်ၵႂႃႇ တီႈၼၼ်ႈၼႆဢေႃႈ။ ၵမ်းၼႆႉ လႆႈတွင်ႈထၢမ်ၵူၼ်းဢၼ်ႁူပ်ႉထူပ်းႁၼ်ၼၼ်ႉ ၶႆႈၼႄဝႃႈ မိူဝ်ႈၽွင်းတီႈၸၢႆးလဵၵ်ႉ တိုၵ်ႉတေၶၢမ်ႈတၢင်းယူႇၼၼ်ႉၼႆၶႃႈဢေႃႈ ၵေႃႈမီးၵႃးလမ်းၼိုင်ႈ ႁေႃႈမႃးၼင်ႇဝႆးၽႆးသေ မႃးၽႃႇသႂ်ႇမၼ်းၸၢႆးၼင်ႇႁႅင်း ထိုင်တီႈ ပေႃးလူႉသဵင်ႈသၢႆၸႂ်ၵႂႃႇ။ လႆႈႁူႉဝႃႈ ၵူၼ်းႁေႃႈၵႃးၼၼ်ႉ ပဵၼ်ၵူၼ်းၼွၵ်ႈမိူင်း ပဵၼ်ၸၢဝ်းပႄႇယဵမ်ႇ ႁဵတ်းၸိူင်ႉၼႆဢေႃႈ။ ပီႈၼွင်ႉႁဝ်းၶႃႈ ဢၼ်ႁၼ်ယူႇၼႆႉ ပဵၼ်ဢႅပ်ႉၶဝ်ႈမၼ်းၸၢႆးၶႃႈၼေႃႈ။ မၼ်းၸၢႆးၵေႃႈ လႅပ်ႈတေႁေႃႇၶဝ်ႈႁေႃႇၽၵ်းဢွၼ်ႇ တေၵႂႃႇၵိၼ်ၶဝ်ႈဝၼ်းၼႆ ၼင်ႇၵဝ်ႇၶႃႈဢေႃႈၼၼ်ႉၼေႃႈ။ ၽၢတ်ႇယၢၼ်ဝၢၼ်ႈၵိူတ်ႇမိူင်းၼွၼ်း မႃးႁဵတ်းႁႃၵိၼ်တီႈၼႂ်းမိူင်းထႆး ယဝ်ႉၵေႃႈ သမ်ႉမႃးၺႃးၸႃႇတႃႇၵၢမ်ႇၸိူင်ႉၼႆ ၵေႃႈပဵၼ်လွင်ႈတီႈဢၼ်လီ ၶေႃးၶူမ်မေႃၸႂ်ၸွမ်းတႄႉၶႃႈ။ ၵူၼ်းတီႈႁေႃတီႈႁိူၼ်းတႄႉၵေႃႈ လႅပ်ႈတေမုင်ႈမွင်းပႂ်ႉမွင်းမၼ်းၸၢႆးယူႇႁိုဝ် ႁဵတ်းၸိူင်ႉၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉမူႇလၼိထိ ၽဵတ်ႉၵသဵမ် ၵဵင်းမႂ်ႇ တၢင်ႇဝႆႉၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ လႆႈႁူႉမေႃၵၼ်ၼႆၵူၺ်းၼႆၶႃႈၼေႃႈ။ တွၼ်ႈတႃႇ ယၢတ်ႈပီႈၼွင်ႉၶႃႈၼေႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း မၢင်ၸိူဝ်းၵေႃႈ လႅပ်ႈတေႁပ်ႉႁူႉယဝ်ႉၶႃႈၼႃ လွင်ႈၼႆႉၼေႃႈ။ ဢေႃႈၶႃႈ ၼင်ႇႁိုဝ်သမ်ႉပေႃးတေၸၢင်ႈလႆႈႁပ်ႉႁူႉၵၼ်ၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ပဵၼ်ၸႂ်ဢမ်ႇလီၸွမ်းယႂ်ႇၼမ်တႄႉၶႃႈ။ ယွၼ်းႁႂ်ႈ ဝိၺိၺ်ႇၶွၼ်ငဝ်း ၸၢႆးလဵၵ်ႉၶႃႈၼေႃႈ ႁေႃထိုင်သုၵတိ တေၵတ်းယဵၼ်သေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။